ဢေႃႈ ၵေႃႈလႆႈၶႃႈၼေႃႈ။ ႁႄႇလူဝ်ႇ ႁဵတ်းလီၵႂႃႇ ယႃႇလီလီၼေႃႈ။ ဢေႃႈ ၶွပ်ႈၶုၼ်းၶႃႈ။ ၵူၼ်းၶဝ်ၼႃႈၶိုၼ်ႈၼႃႇ။ ဢဝ်ပၵ်းတီႈၼၼ်ႉ မၼ်းၵေႃႈပၼ်ၶိုၼ်းယဝ်ႉလဵဝ်ၼႆႉ။ ၼၼ်ႉ။ ဢေႃႈ ၸဵတ်းမၢႆတူဝ်ပၼ်မႃးၶႃႈ။ ဢဝ်လူင်းတဵင်ႈ ဢဝ်ၸဵတ်းမၢႆတူဝ်ပၼ်မႃးၶႃႈ။ သၢမ်တွင်းဢႃႈ။ ဢေႃႈ မႃးၶႃႈ။ ဢေႃႈ ဢႃႈ ပၼ်ထူၼ်ႈသူးၶႃႈ။ ဢႃႈ ပၼ်ထူၼ်ႈႁႃႈၶႃႈဢေႃႈ။ ဢေႃႈ မၢႆၶႃႈ မၢႆသၢမ်ၶႃႈ။ ပိူၼ်ႈၼႃႇ။ ဢဝ်လူၺ်ႈ ဢဝ်လူၺ်ႈ ထူၼ်ႈၼႃႇႁေး ၼႆႉ ၼႆႉ ဢေႃႈၶႃႈ ဢေႃႈ မၢႆၶပ်ႉသွင်ၼႆႉ ပဵၼ် လုၵ်ႈၸဝ်ႈလွႆၶဵဝ်ၶႃႈ ၵွင်းၶမ်းလွႆၸီးၶႃႈၼေႃႈ။ လွႆၶဵဝ်ၶႃႈ ပႃႇၶႃႈၼႆႉၶႃႈ။ ဢေႃႈ မၢႆၼႆႉ သွင်ၼႆႉ ႁၢင်ႈႁႅၼ်းဝႆႉၶႃႈၼေႃႈ။ လွႆၶဵဝ်ၶႃႈ ပႃႇၶႃႈ။ ဢေႃႈ လွႆၶဵဝ်ၶႃႈ ၵွင်းၶမ်းလွႆၸီးၶႃႈ။ တွင်ႈၵူႈတွင်ႈၵၼ်ၶႃႈ။ ဢေႃႈၶႃႈ ႁၢင်ႈႁႅၼ်းဝႆႉၶႃႈ။